မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 13 ၼႆႉၶႃႈၼေႃႈ။ ဝၼ်းထီႉ 13 ပီ 2025၊ 13 3 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးၽတ်းၽေႃးၼႄ ပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ဢၼ်တီႈပီႈၼွင်ႉၶဝ် တေလႆႈႁူႉလႆႈယိၼ်းၵၼ်ၵႂႃႇ ၼႆၶႃႈၼေႃႈ။ ၸိူင်ႉႁိုဝ် ၼႆၶႃႈၼေႃႈ။ ၸိူင်ႉႁိုဝ် ၼႆၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းမီးႁူဝ်ၶေႃႈၶၢဝ်ႇ ၽၢႆႇၶူဝ်းၶဵဝ်ထႅင်ႈၶႃႈၼႃႈ၊ ၽၢႆႇၶူဝ်းၶဵဝ်ထႅင်ႈ။ မိူဝ်ႈၼႆႉၵေႃႈ တေမႃးၽတ်းၽေႃးၼႄ လွင်ႈဢၼ် သိုၵ်း SSPP ၶူဝ်းၶဵဝ်ႁဝ်းၶႃႈ ႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၵေႃႈ ယူႇတီႈတႂ်ႈႁူမ်ႈမႆႉမွင် ဢၼ်ၵတ်းယဵၼ်ၸႂ်ၼႆႉသေ တႃႇတေဢွၵ်ႇမႃးလၢတ်ႈၶၢဝ်ႇၼႄပီႈၼွင်ႉႁဝ်းၶဝ်ၼၼ်ႉ ၶႃႈႁဝ်းၵေႃႈ လႆႈမႃးယူႇတီႈၵတ်းတီႈယဵၼ်သေ လၢတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလၢတ်ႈၼႄလွင်ႈတၢင်းဢၼ် ၼႂ်းၸုမ်းၶူဝ်းၶဵဝ် SSPP ၸွႆႈထႅမ်ၵူၼ်းမိူင်း ၵေႃႈယွၼ်းၼွမ်းၶႃႈ။ ၸွႆႈထႅမ်ၵူၼ်းမိူင်း ၸႂ်ႈၶႃႈ၊ လႆႈလူႇတၢၼ်း တႃႇတေသၢင်ႈၵျွင်းမႂ်ႇ ၼႂ်းၸႄႈဝဵင်းမိူင်းယႆ လႄႈ ၸုမ်းၵႃႉယႃႈ ၽၢႆႇၸဝ်ႈၼႃႈတီႈထႆးၶဝ် ၺွပ်းလႆႈယႃႈမႃႉထႅင်ႈ တီႈတၢင်းမိူင်းထႆးၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇထႆး PBS ၶဝ်တႅမ်ႈတၢင်ႇဝႆႉၶႃႈၼႃႈ။ ၶၢဝ်ႇထႆးၶဝ်တႅမ်ႈတၢင်ႇဝႆႉ မိူဝ်ႈဝၼ်းထီႉ 13 ၼႆၶႃႈၼေႃႈ။ မိူဝ်ႈၼႆႉၶႃႈ ၶၢဝ်ႇၶိုတ်းတၼ်း မိူဝ်ႈၼႆႉၶႃႈၼေႃႈ။ ၶၢဝ်ႇၶိုတ်းတၼ်း ၸဝ်ႈၼႃႈတီႈတမ်းရူတ်ႇၶဝ် ၸဝ်ႈၼႃႈတီႈတမ်းရူတ်ႇၶဝ် လႆႈတူတ်ႇၶူၼ်ႉလူတ်ႉၵၼ်းၼိုင်ႈ လူတ်ႉၵပႃႉ ဢၼ်လီထၢင်ႇထိူမ် လႄႈ လၵ်ႉလူင်းထၢင်ႇ တွင်ႉသူင်သႆၼႆၶႃႈၼေႃႈ လႄႈ လႆႈဢဝ်လွင်ႈတၢင်းဢၼ်ပဵၼ်ၽေးၵိုင်ႉၵၢင်ႉ လႄႈ လူင်းၶၢင်ႈတၢင်းၵႂႃႇ ၵွၼ်ႇတေထိုင်တီႈဢၼ် ၸဝ်ႈၼႃႈတီႈၽၢႆႇၵူတ်ႇၶၼ် ၸွမ်းလၢၼ်ႇၵိၵ်ႉ တီႈၼိုင်ႈ တီႈဢမ်းၽိူဝ်းမိူင်းဢုတရတိတ်ႉ လင်ၵူၼ်းၶပ်းလူတ်ႉ လင်ၵူၼ်းၶပ်းလူတ်ႉ ၽႃႇလၢၼ်ႇတူတ်ႇ မႅင်ႇဢၢႆႈၵျီႇၼႆႉ ၽႃႇလၢၼ်ႇ တႃႇတေပူၼ်ႉလွတ်ႈလႆႈ တီႈၵိၵ်ႉလၢၼ်ႇၼၼ်ႉၼႆႉ တီႈၵိၵ်ႉလၢၼ်ႇၼၼ်ႉ ၵူၼ်းႁေႃႈၵႃး သမ်ႉၼႅတ်ႈပၢႆႈလႄႈ ဢဝ်လူတ်ႉၼၼ်ႉၵႂႃႇလူင်းၶၢင်ႈတၢင်းပႅတ်ႈ ပဵၼ်ၵႃးတၢင်ႇမၢၵ်ႇဢုၼ်ၼႆၶႃႈၼေႃႈ။ ၼႂ်းၵႄႈမၢၵ်ႇဢုၼ်ၼၼ်ႉ သမ်ႉမီးထူင်လမ်ႁေႃႇဝႆႉလၢႆထူင်သေ လၢႆထူင်သေ ၽိူဝ်ႇၸဝ်ႈၼႃႈတီႈၶဝ် လႆႈၵႂႃႇၶူၼ်ႉသွၵ်ႈႁၼ်တူၺ်း ပဵၼ်ယႃႈဢၢႆႉ သွင်ထူင် လႄႈ ယႃႈမႃႉ သီႇထူင်။ လႆႈၶူၼ်ႉႁၼ်ထႅင်ႈ ယႃႈဢၢႆႉ မီး 69 ၵီႇလူဝ်ႇၵရမ်ႇ လႄႈ ယႃႈမႃႉ 450,000 မဵတ်ႉ။ ဢၼ်ၼႆႉၵေႃႈ တေပဵၼ် WY ဢမ်ႇၼၼ်ၵေႃႈ 99 ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽၢႆႇၸဝ်ႈၼႃႈတီႈထႆးၶဝ် ပိၼ်ႈပႅတ်ႈ မေႃႈၶဝ်ႈမၢင်ၸုမ်းလႄႈ မၢင်ၸုမ်းဢၼ်ၵဝ်ၶႃႈဝႃႈလၢတ်ႈၼႆႉ ဢမ်ႇလၢတ်ႈၸိုဝ်ႈမၼ်းၵေႃႈ ပီႈၼွင်ႉၶဝ် တိုၼ်းတေလႆႈႁူႉၵၼ်ယူႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်တီႈၶဝ်ႁဵတ်းၶဝ်သၢင်ႈယူႇ ၼႂ်းဝၼ်းမိူဝ်ႈၼႆႉ ထၢင်ႇႁၢင်ႈႁႃႉ ဢမ်ႇလွတ်ႈလႅဝ်းၼႆ ၶဝ်ႁူႉတူဝ်ၶဝ်လီၶဝ် ၶဝ်ႁူႉတူဝ်ၶဝ်လီၶႃႈ။ ၵူၺ်းၵႃႈဝႃႈ ဢၼ်ႁူႉတူဝ်လီလႄႈ ဢမ်ႇႁူႉတႃႇတေပိၼ်ႇပၢႆႇလႅၵ်ႈလၢႆႈ လွၵ်းလၢႆးပၢႆး ဢၼ်ၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇယူႇၼႆႉ ၼႆၶဝ်ဢမ်ႇမေႃၶႃႈၼႃႈ။ 450,000 မဵတ်ႉ။ ၵူၼ်းႁေႃႈၵႃး ပဵၼ်ၸၢႆး ဢႃႇယု 44 ပီ လႆႈႁပ်ႉမၢတ်ႇၸဵပ်း ၸဝ်ႈၼႃႈတီႈ ႁၢမ်သူင်ႇလူင်းႁူင်းယႃလႄႈ တဵမ်ၼမ်းတူဝ် တဵမ်ဢဝ်တူဝ်မၼ်း ပႆသွပ်ႇ ပႆ ၵႂၢမ်းတႆးႁဝ်းပိူၼ်ႈဝႃႈႁိုဝ် ၵႂႃႇသွပ်ႇၼၼ်ႉ ၵႂႃႇၸႅတ်ႈထၢမ် ၵႂႃႇၸႅတ်ႈထၢမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈၺႃးထႅင်ႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်တီႈ ၸဝ်ႈၼႃႈတီႈၽၢႆႇထႆးၶဝ် ၽဵဝ်ႈမူၺ်ႉမႃး ၵူႈပီပီ ၵူႈဝၼ်းဝၼ်း တိုၼ်းဢမ်ႇထၢတ်ႇဢမ်ႇဝၢႆးၼႆၶႃႈၼေႃႈ။ တိုၼ်းဢမ်ႇထၢတ်ႇဢမ်ႇဝၢႆး။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆႉ ၸဝ်ႈၼႃႈတီႈၽၢႆႇထႆးၶဝ်ႁိုဝ် ဢမ်ႇၼၼ် ၸဝ်ႈၼႃႈတီႈတမ်းရူတ်ႇၶဝ် လႆႈႁဵတ်းဝႆႉပၼ် လႆႈၸွမ်းပိၼ်ႈပႅတ်ႈမေႃႈၶဝ်ႈၶဝ် ၸိူင်ႉၼႆၼႆႉ လွင်ႈတၢင်းဢၼ်ၸႂ်လမ်ၼၼ်ႉ သမ်ႉတေၵႂႃႇလူင်းတီႈၸုမ်း RCSS ၼႃႇ သမ်ႉတေၵႂႃႇလူင်းတီႈၸုမ်း RCSS။ ၵမ်းၼႆႉ လူင်းတီႈ RCSS ဢမ်ႇပေႃး သမ်ႉတေၽၢႆႇၶၢဝ်ႇ ၽူႈၶၢၼ်ပၢၵ်ႇၼႂ်းၸုမ်းၶဝ်ၸိူဝ်းၼၼ်ႉ သမ်ႉတေမႃးၼႄဝႃႈ ၵူၼ်းယူႇမိူင်းထႆးၼၼ်ႉ လၢတ်ႈၵႂၢမ်းဢမ်ႇမီးလွင်ႈမီးတႃ သႂ်ႇႁၢႆႉပၢႆႉသီၸုမ်းၶဝ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆ။ ဢၼ်ၸုမ်းၶဝ်ၼႆႉ ယႃႇႁႂ်ႈၶႃႈလႆႈလၢတ်ႈၸိုဝ်ႈမၼ်းၶႃႈၼႃႇ။ ၵမ်းဢၼ်ၶဝ်ႁဵတ်းလီၼၼ်ႉ ၶႃႈႁဝ်းတေလၢတ်ႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ၵမ်းၼႆႉ မႃးထႅင်ႈ ဢၼ်ၼႆႉၵေႃႈ ၶၢဝ်ႇၵဵင်းမႆႇၼိဝ်းၼႆႉၶႃႈၼေႃႈ လႆႈတႅမ်ႈတၢင်ႇဝႆႉ တိူၼ်း ဢၼ်ၼႆႉၵေႃႈ ၽၢၵ်ႇတိူၼ်းၶႂၢင်ႉပၼ် လုၵ်ႈဢွၼ်ႇၸၢႆးဝႆးရုၼ်ႈတႆး တီႈဢၼ်မႃးတင်ႈၵႅင်ႉတင်ႈၵုမ်ႇယူႇၼႂ်းမိူင်းထႆး ၼႃႇ တင်ႈၵႅင်ႉတင်ႈၵုမ်ႇယူႇၼႂ်းမိူင်းထႆး ယဝ်ႉၵေႃႈ တႃႇတေၵေႃႇႁဵတ်ႇၵႂႃႇလမ်းၽၼ်း ၵေႃႉၼၼ်ႉၵေႃႉၼႆႉ တႃႇတေႁဵတ်းမိူၵ်ႈတေႃႇၵေႃႉၼၼ်ႉၵေႃႉၼႆႉၼႆၶႃႈၼေႃႈ။ ၶႃႈႁဝ်းတေဢဝ်လူင်းဝႆႉတၢင်းၾဵတ်ႉပုၵ်ႉ ဝၼ်းလႂ် ၶႃႈႁဝ်းတၼ်းတၼ်းတေ ၶႃႈႁဝ်းတေလၢႆႉသူတ်းပၼ်တၢင်းၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်း ပွၵ်ႇမွင်းၽူၼ်ၶႃႈၼႃႇ။ ပီႈၼွင်ႉၶဝ် ပႂ်ႉတိတ်းတၢမ်းတူၺ်း။ ဢၼ်ၼႆႉၵေႃႈ ၸဝ်ႈၼႃႈတီႈတမ်းရူတ်ႇၶဝ် လႆႈလူင်းပိုၼ်ႉတီႈ လႆႈလူင်းပိုၼ်ႉတီႈ တူတ်ႇပွင်ၵၼ်ႁဵတ်ႇငၢၼ်းပွႆးသၢင်ႇလွင်း တမ်ႇပူၼ်းသၼ်ပူလိူၺ် ဢမ်းၽိူဝ်းလွႆသၵဵတ်း ၶႆႁၢဝ်ႈၵေႃႈ ၵေႃႇလိူင်ႈ သျွႆးဢူဝ်းၵၢတ်ႇ သၢင်ႈၶႂၢမ်းဝုၼ်ႈဝၢႆး ၸိူဝ်းတမ်းၼိူၼ်းၶတီႇ ထုၵ်ႇတၢႆ ဢၢၼ်ႇၶၢဝ်ႇတေႃႇ ၼႂ်းၶွမ်းမႅၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၶဵင်းမႆႇၼိဝ်းၶဝ် တႅမ်ႈတၢင်ႇဝႆႉ ယွၼ်းဢဝ်ၶၢင်ႈၶႃႈၼႃႇ။ ၵွပ်ႈၼၼ်လႄႈ ဝႆးရုၼ်ႈတႆး ဢၼ်တီႈႁၢႆႉဝႃႈ ဢၼ်တီႈႁၢႆႉႁၢႆႉၼၼ်ႉၶႃႈၼႃႇ ၶႃႈႁဝ်းႁူႉၸၵ်းပႃး ၸိုဝ်ႈပေႃႈၸိုဝ်ႈမႄႈၶဝ် ယူႇဝၢၼ်ႈလႂ် ဢိူင်ႇလႂ် မိူင်းလႂ်ထႅင်ႈၶႃႈၼႃႇ။ ပေႃးၶႃႈႁဝ်းတၼ်းတၼ်း ၶႃႈႁဝ်းတေဢွၵ်ႇမႃးလၢတ်ႈၼႄ။ ၸႃႉဢၼ်ဝႃႈ 979 575 301 ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ၶဝ်ၸိူဝ်းၼႆႉ ဢမ်ႇၸႂ်ႈဝႃႈၵူၼ်းၵျႃႉ ဢမ်ႇၸႂ်ႈဝႃႈၵူၼ်းၵတ်ႉၶႅၼ်ႇ ၵႂႃႇႁူမ်ႈၵၼ်ပဵၼ်ၵုမ်ႇပဵၼ်ၵေႃႁေ ၵမ်းၼႆႉ တႃႇတေမႃးႁဵတ်းႁၢႆႉၽိတ်းမေႃးပိူၼ်ႈ။ ၵမ်းၼႆႉ ၵေႃႉလႂ်ဢမ်ႇထုၵ်ႇတႃၵေႃႈ တေၵႂႃႇတိုပ်ႉၵႂႃႇမၢင်ပိူၼ်ႈၼၼ်ႉၼႆ ဢဝ်တူၺ်းတူဝ်တေႃႇတူဝ်လူးၼႃႇ ဢဝ်တူၺ်းတူဝ်တေႃႇတူဝ်။ ပေႃးဝႃႈတူဝ်တေႃႇတူဝ်လႄႈ မႂ်းပေႉပိူၼ်ႈၼႆ တေယွမ်းႁဵတ်းၶီႈၶႃႈမႂ်းၵႂႃႇတေႃႇၸူဝ်ႈၼႃႇ။ ၶႃႈႁဝ်းတူၺ်းၶဝ် ဢၼ်ဢၢႆႈႁူဝ်ၼႃႈၵႅင်ႉၸုမ်း 979 ၼႆႉ သီႇသူပ်းၼႃၶုၺ်တူၺ်း ၼၢႆသူၼ်တိၼ်ၼႃႇၼႃႇ ယႃႇႁႂ်ႈၶႃႈႁဝ်းလႆႈႁၼ်ၼႃႈၶႃႈ။ ပေႃးႁၢႆႉၵေႃႈ တၵ်ႉမႃးတၢင်းသုၼ်ႇတူဝ်လႆႈၼႃႇ ၼွင်ႉၸၢႆး။ တူၺ်းတႄႉ ဢသၢၵ်ႈမႂ်းတႄႉ လဵၵ်ႉႁေလုၵ်ႈၸၢႆးလုင်းၵွၼ်ႇၼႃႇၼႃႇ။ ၵူၺ်းၵႃႈ တူၺ်းၼႃႈမႂ်းၼၼ်ႉၼႃႇ တႃႇတေပဵၼ်ႁူဝ်ၼႃႈမုၵ်ႉၸုမ်းဢၼ်ၼႃႇ ႁူဝ်ၼႃႈၸုမ်းၵေႃႇၵၢၼ်ႁၢႆႉ 979 ၼၼ်ႉၼႃႇ ယႃႇပေႁႂ်ႈလုင်းလႆႈႁဵတ်းမိူၵ်ႈတေႃႇတႆးႁဝ်းၼႃႇ။ ဢၼ်ၼႆႉ ၽၢၵ်ႇတိူၼ်ဝႆႉၵွၼ်ႇ။ ပေႃးႁၢႆႉတႄႉတႄႉ ပိူၼ်ႈႁဵတ်းၼႆဢေႃႈ။ ၵူၼ်းႁဝ်းၼႆႉ မီးၼိုင်ႈၵေႃႉ သွင်ၵေႃႉ ယႃႇပေႁၢႆႉ။ ပိူၼ်ႈဢၼ်ပိူၼ်ႈႁဵတ်းၵၢၼ်ႁႃလဵင်ႉတွင်ႉ ႁဵတ်းၵၢၼ်လီ တႃႇႁႃလဵင်ႉလုၵ်ႈလဵင်ႉလၢင်း လဵင်ႉၼႃႈႁိူၼ်းတႃယေးပိူၼ်ႈၼၼ်ႉ ဢၼ်ပိူၼ်ႈဢမ်ႇမီး ၶႅပ်းထူဝ်ႇၼဝ်ႈၼႆၵေႃႈ မၼ်းတေယူႇယၢပ်ႇ။ ၸႃႉသူၸိူဝ်းၼႆႉ မႅၼ်ႈႁႅၼ်ႇ မႅၼ်ႈႁႅၼ်ႇ ၵႂႃႇလႄႇတီႈၼၼ်ႈ ၵႂႃႇလႄႇတီႈၼႆႈ ၵႂႃႇလႄႇလီလီ ၵႂႃႇႁဵတ်းတၢင်းမူၼ်ႈတၢင်းၵျေႃႇ ၽႂ်ဢမ်ႇဝႃႈသင်။ ၵူၺ်းၵႃႈ တင်ႈမူႇတင်ႈၵႅင်ႉတင်ႈၸုမ်းႁေ ၸုမ်းၼႆႉဢိူဝ်ႈ ႁဝ်းႁၢႆႉဢိူဝ်ႈ ႁဝ်းၵတ်ႉၶႅၼ်ႇဢိူဝ်ႈ ဢၼ်ယိပ်းမိုဝ်းၶိုၼ်ႈမႃး ၸူဝ်းၼိဝ်ႉၵၢင်ၼၼ်ႉ မႂ်းလႆႈၸူဝ်းၼႄမႄႈမႂ်းၼႆ ၶႂ်ႈဝႃႈၼႆ မၢင်ၵမ်းၼႃႇ။ ယႃႇႁႂ်ႈလႆႈႁူႉ ၼႂ်းဝဵင်းၵဵင်းမႆႇ ယူႇတီႈလႂ်ၼႆ ယူႇႁိမ်းၸၢင်ႉၽိူၵ်ႇၼႆႉၵူၺ်း။ ပေႃးၶႂ်ႈႁၢႆႉ ပေႃးၶႂ်ႈႁဵတ်းတႄႉၼႆ ၵဝ်တေလၢတ်ႈၼႄၵူၺ်းၼႃႇ လွင်ႈတၢင်းၸိူဝ်းၼႆႉ။ ပႂ်ႉတိတ်းတၢမ်းတူၺ်း ဢၼ်လွင်ႈတႄႉမၼ်း ၼႂ်းၾဵတ်ႉပုၵ်ႉ ၶၢဝ်ႇၸၢႆးဝၼ်း တေဢွၵ်ႇလၢႆႉသူတ်း ဝၼ်းလႂ် ၶႃႈႁဝ်းတၼ်းတၼ်း ၶႃႈႁဝ်းတေဢွၵ်ႇပၼ်ၶႃႈၼႃႇ။ ယဝ်ႉၵေႃႈ လွင်ႈၼႆႉ တေမီးမႃးထႅင်ႈ ထွမ်ႇႁႂ်ႈသုတ်းသုတ်း ထွမ်ႇႁႂ်ႈၵတ်းၵတ်းၶႃႈၼႃႇ။ ဢၼ်ၼႆႉၵေႃႈ တပ်ႉသိုၵ်းပလွင် TNLA ဢၼ်ၵုမ်းၵမ်ၽွင်းငမ်း ၽွင်းငမ်းဝဵင်းၼမ်ႉၶမ်းဝႆႉၼၼ်ႉ သင်ႇပိၵ်ႉဢိုတ်းႁူင်းယႃသုၼ်ႇတူဝ်ၵူၼ်းမိူင်း ၼႂ်းဝဵင်းၼမ်ႉၶမ်း မီးၶၢဝ်းတၢင်း 10 ဝၼ်းပၢႆယဝ်ႉ ဢမ်ႇပႆႇပၼ်ၶႂၢင်ႉပိုတ်ႇ ၵူၼ်းမိူင်းတုၵ်းယွၼ်းႁႂ်ႈပိုတ်ႇပၼ်ၶိုၼ်း ဝႃႈၼႆ။ သိုၵ်းလွႆၼႆႉ ႁိုဝ်ၵေႃႈ တိုၼ်းယူႇဢမ်ႇႁိုင်ၶႃႈ လၢတ်ႈသိုဝ်ႈသိုဝ်ႈၶႃႈၼႃႈ။ သိုၵ်းလွႆလႄႈ ၸုမ်းသိုၵ်းၶူဝ်းၶဵဝ် SSPP ၼႆႉ တိုၼ်းယူႇဢမ်ႇႁိုင်ၶႃႈ။ ၵွပ်ႈသင်လႃႇၼႆ ၶဝ်မိူၵ်ႈတေႃႇၵူၼ်းမိူင်းၵူၺ်း။ ၶဝ်ဢမ်ႇမိူၵ်ႈတေႃႇၸုမ်းသိုၵ်း ဢၼ်တီႈၶဝ်ဢမ်ႇပေႉၼၼ်ႉၼႆ မိူၼ်ၸိူင်ႉၼင်ႇ သိုၵ်းမၢၼ်ႈတၢပ်ႇပၼ်ၶဝ် ပေႃးတၢႆပဵၼ်ၵေႃပဵၼ်ၵွင်ၼၼ်ႉၵေႃႈ ၶဝ်ဢမ်ႇပႆႇႁတ်းတွပ်ႇတႅၼ်းတႄႉတႄႉ။ ၵမ်းမႃးၵႂႃႇမၢင်ၶၢင်ဢိူဝ်ႈ ၵမ်းၵႂႃႇမၢင်မၢၼ်ႈဢိူဝ်ႈ ဢၼ်ၶဝ်မိူၵ်ႈလႆႈ ဢၼ်ၶဝ်ႁဵတ်းလႆႈၼၼ်ႉတႄႉ ၶဝ်တွၵ်ႇႁူဝ် SSPP လဵၼ်ႈဝႆႉၼႃႈ၊ ၶဝ်တွၵ်ႇႁူဝ် SSPP လဵၼ်ႈဝႆႉ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉႁိုဝ်လႄႈ ဝႃႈလၢတ်ႈဝႃႈၼၼ်ၼႃႇ ပေႃးဝႃႈၶူဝ်းၶဵဝ်ၼႆႉ ၵူဝ်ၼႃႇ သိုၵ်းလွႆၼႆႉၼႃႇ တူၺ်းၽူႈၶၢၼ်ပၢၵ်ႇၶဝ်ၵူၺ်းလႄႈ။ မိူၼ်ၸိူင်ႉၼင်ႇ ဢၼ်ပိူၼ်ႈလၢတ်ႈၶၢဝ်ႇလွင်ႈတႄႉဝႃႈ သိုၵ်းမၢၼ်ႈသႂ်ႇသိူဝ်ႈၶူဝ်း သိုၵ်းၶူဝ်းၶဵဝ် SSPP ႁေ မႃးပၼ်လဵပ်ႈ တႃႇတေတိုၵ်း PDF တႃႇတေတိုၵ်းသိုၵ်းလွႆၼႆႉ ဢႃႈ ၽူႈၶၢၼ်ပၢၵ်ႇၶဝ်ၼႆႉ ၼင်ႈၵူၼ်ႈပေႃးဢမ်ႇၸပ်းၽၢၵ်ႇဢႃႈ လႅၼ်ႈထဝ်ႈတၢင်းတၢင်း တႃႇတေလၢတ်ႈႁႂ်ႈသိုၵ်းလွႆၶိုၼ်ႈ ယုမ်ႇယမ်ၼႂ်းၽူႈၶၢၼ်ပၢၵ်ႇၶဝ်ၼၼ်ႉၼႆ။ ပေႃးဝႃႈသိုၵ်းလွႆယုမ်ႇၼႂ်းၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ်ၼႆ သိုၵ်းလွႆၵေႃႈငိူဝ်ႈၵူၺ်းဢႃႈ။ ႁိုဝ်ႁိုဝ်လႄႈ ပိူၼ်ႈယုမ်ႇၼႆႉ ၼႂ်းၸုမ်းသိုၵ်းလွႆၼၼ်ႉ သမ်ႉမီးဝႃႉ UWSA ၸွမ်းႁေ တႃႇတေဝႃႈ ဢမ်ႇႁူႉၵႂၢမ်းလပ်ႉၶွင်ၼႂ်းၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉၼႆ မၼ်းမီးၶႃႈလူး။ ဢမ်ႇၸႂ်ႈဝႃႈ ၵူၼ်းမိူင်းလူဝ်ႇလႆႈလၢတ်ႈၶႃႈၼႆၼႃႇ။ တႃႇဝႃႈ ၸုမ်းသိုၵ်းမၢၼ်ႈလႄႈ ၸုမ်းသိုၵ်းၶူဝ်းၶဵဝ် ဢၼ်သႂ်ႇသိူဝ်ႈသိုၵ်းၶူဝ်းၶဵဝ်ၼၼ်ႉ တႃႇတေဢွင်ႇပေႉသိုၵ်းလွႆၵေႃႈမီး။ ၵွပ်ႈသင်လႄႈ မၼ်းဢမ်ႇမီးၼႆ သိုၵ်းဝႃႉ UWSA ဢၼ်ယူႇဝႆႉၼႂ်းၸုမ်းသိုၵ်းဝႃႉၼၼ်ႉ ဢၼ်ယူႇဝႆႉၼႂ်းၸုမ်းသိုၵ်းလွႆ TNLA ၼၼ်ႉၼႆ ၶဝ်ပေႃးႁူႉလွၵ်းလၢႆး ၽႅၼ်ၵၢၼ်ဝႆႉယူႇယဝ်ႉ။ ၽႅၼ်ၵၢၼ်ဝႆႉၼၼ်ႉ ၼင်ႇႁိုဝ်သိုၵ်းၶူဝ်းၶဵဝ် SSPP တေဢမ်ႇမီးဢႃႇၼႃႇလႄႈ ၵူၼ်းလူင်ၶဝ် တေၸႂ်လမ်တေႃႇၸုမ်း RCSS လႄႈ တေၸင်းၵူၼ်းႁႅင်းၵၢၼ်ယၢၼ်မိူင်းၼၼ်ႉၼႆ ပိူၼ်ႈပေႃးဝၢင်းၽႅၼ်ဝႆႉမူတ်းယဝ်ႉၼႃႇ။ ပိူၼ်ႈပေႃးဝၢင်းၽႅၼ်ဝႆႉမူတ်းယဝ်ႉ။ လွင်ႈၼႆႉ ယႃႇပေဝူၼ်ႉဝႃႈ ၼႂ်းၸၢတ်ႈပၢၼ်သူၼၼ်ႉ မၼ်းတေယူႇၵျေႃႇ။ ပေႃးဝႃႈ ပေႃးသူဝႃႈၶႂ်ႈယူႇၵျေႃႇၼႆ ႁူမ်ႈၵၼ်တင်းၸုမ်း RCSS ႁဵတ်းသၢင်ႈၵႂႃႇၵႃႈၼၼ်ႉၵူၺ်း။ လွင်ႈမိူၵ်ႈၵေႃႈ ပႅတ်ႈၽွင်ႈ၊ လွင်ႈလီၵေႃႈ ဢဝ်မႃးသႂ်ႇၽွင်ႈ၊ ႁႂ်ႈမၼ်းလေႃးလႄးၵၼ်ဢိတ်းၼိုင်ႈ။ မီးလွင်ႈလီလၢႆလၢႆ ဢမ်ႇမီးလွင်ႈမိူၵ်ႈၵၼ်ၵေႃႈ မၼ်းပဵၼ်ၵႂၢမ်းလႆႈ။ မီးလွင်ႈမိူၵ်ႈလၢႆလၢႆ ဢမ်ႇမီးလွင်ႈလီၼၼ်ႉၵေႃႈ မၼ်းတိုၼ်းယူႇဢမ်ႇလႆႈ။ ဢၼ်ၼႆႉလၢတ်ႈသိုဝ်ႈသိုဝ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်မႃးၵေႃႈ ဢၼ်ႁဝ်းႁႃးၼၼ်ႉ တိုၼ်းတေဢွၵ်ႇမႃးလၢတ်ႈ၊ ႁဝ်းႁႃးၼၼ်ႉ တိုၼ်းတေဢွၵ်ႇမႃးသပ်းလႅင်း ႁႂ်ႈၵူၼ်းမိူင်းပေႃးလႆႈႁူႉ လႆႈႁၼ် လႆႈယိၼ်းၵႂႃႇၼၼ်ႉၼႃႇ။ ဢၼ်ၼႆႉတႄႉ ပဵၼ်ၶၢဝ်ႇထုင်ႉမၢဝ်းၶဝ်တႅမ်ႈဝႆႉၶႃႈၼေႃႈ။ ဢမ်ႇၶႂ်ႈလၢတ်ႈသင်ၸွမ်းၵၢၼ်မိူင်းသေတႃႉ ပေႃးႁၼ်ပွတ်းႁွင်ႇႁဝ်းၼႆႉ ၼႂ်းၶၢဝ်းယၢမ်းပွတ်းပွတ်းဢွၼ်ႇၵူၺ်း လႆႈဢွၼ်ၵၼ်တူၵ်းၸႂ်တႂ်ႈမိုဝ်း တူၵ်းတႂ်ႈမိုဝ်းသိုၵ်းၶႄႇလႄႈ လႆႈယူႇတႂ်ႈသိုၵ်းလွႆ မႅၼ်ႈႁႅၼ်ႇၵုမ်းၵမ်ယူႇ ၼႆၼႆၸိုင် လိူတ်ႈလူမ်းၶႂ်ႈလႃႇပၼ် ဢၢႆႈသိုၵ်းတႆးၵူၼ်းယွၼ်း ဝၢၼ်ႈႁႆးၸႃႉၼၼ်ႉ ႁဝ်းပေႉၸႂ်ယဝ်ႉဝႃႈ ယူႇတၢႆမူၵ်းႁူဝ်ၶဝ်မိူင်းလႂ် ပွတ်းႁွင်ႇၼႆႉ မိူၼ်ဢမ်ႇမီးၶူဝ်းၶဵဝ် SSPP သေၵေႃႉသေဢိတ်း ဢမ်ႇႁၼ်သိုၵ်းၸုမ်းလႂ် တေတူင်ႉၼိုင်တၵ်ႉ SSPP ၼပ်ႉယမ် SSPP ၼႆသေတီႈ။ ၶဝ်လႄႈငိုၼ်း ႁမ်ႉမႅၼ်ႈႁူဝ်သူမႃး ယွၼ်းဢဝ်ယူႇၼေႃႈ မဵဝ်းယွၵ်ႇၸႃႉသူၼႆႉ ၸုမ်းသင်ၶႂ်ႈႁဵတ်းသင်ႁဵတ်း ၸုမ်းၶူဝ်းၶဵဝ် SSPP ဢၼ်ဝႃႈ ဢမ်ႇမေႃဝႃႈသင် ၶႅၼ်သင် ၸွမ်းသေတီႈ မိူၼ်ဢမ်ႇၵဵဝ်ႇၶွင်ႈ မိူၼ်ဢမ်ႇၵဵဝ်ႇၶွင်ႈၵၼ်သင် တင်းၸုမ်းၶူဝ်းၶဵဝ် SSPP သေဢိတ်းယဝ်ႉ။ ထုၵ်ႇလီပဵၼ်ယူႇႁႃႉၼႆႉ ၶႂ်ႈလႃႇႁႂ်ႈသူပေႃးတၢႆၵႂႃႇၵေႃႉလႂ်ၵေႃႉၼၼ်ႉ ယူႇတႄႉယဝ်ႉ။ ပေႃးသူပ်းၵဝ်ယမ် ဢၼ်ဝႃႈၼၼ်ႉတႄႉ ယွၼ်းႁႂ်ႈသူငႅၼ်ႉၸွၼ်ႈ သူမူတ်းမူတ်း ၼႆၶႃႈဝႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေႃႇပၼ်ထႅင်ႈဢိတ်းၶႃႈ။ ဢၼ်ၶဝ်ၶႂ်ႈလၢတ်ႈၼၼ်ႉ မၼ်းပႆႇသုတ်း၊ ၶႃႈႁဝ်းတေႃႇပၼ်ႁႂ်ႈသုတ်းၶႃႈၼႆႉၼႃႇ။ ၶႃႈႁဝ်းတေႃႇပၼ်ႁႂ်ႈသုတ်းၶႃႈ။ ဢၼ်ၼႆႉ ပဵၼ်ၸိူင်ႉႁိုဝ်ၶႃႈ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ် ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ် ၸွင်ႇပႆႇလႆႈယိၼ်းႁိုဝ် လွင်ႈၼႆႉ၊ ၸွင်ႇပႆႇလႆႈထွမ်ႇတူၺ်းႁိုဝ် လွင်ႈၼႆႉၼႃႇ။ ၶိုၼ်းၵႂႃႇထွမ်ႇတူၺ်းလီလီၼႃႈ။ ဢၼ်ၼႆႉၵေႃႈ မႂ်ႇသုင်ၶႃႈ ပီႈၸၢႆးဝၼ်းၼႆၶႃႈၼေႃႈ၊ မႂ်ႇသုင်ၶႃႈ ပီႈၸၢႆးဝၼ်း ပိုင်ႈဢိင်ဢႃးၵူဝ်း ပီႈၸၢႆးဝၼ်းႁဝ်းၶႃႈ ဢွၵ်ႇၶၢဝ်ႇပၼ်ဢိတ်းၼိုင်ႈၶႃႈၼေႃႈ ၼႆၶႃႈဝႃႈၼေႃႈ။ ၼႆႉၵေႃႈ ပီႈၼွင်ႉႁဝ်းၶႃႈ တူၺ်းၶႃႈ ၼႃႈပၢင်တိုၵ်း သိုၵ်းလွႆလႄႈ သိုၵ်းမၢၼ်ႈ ပွႆႇမၢၵ်ႇ တိူဝ်ႉၺႃးႁိူၼ်းၵူၼ်းမိူင်း ဢမ်ႇမီးၽႂ်ၸွႆႈထႅမ် ဝဵင်းၵျွၵ်ႉမႄးႁဝ်းၶႃႈၼႆႉ။ ၼႂ်းဝဵင်းၵျွၵ်ႉမႄးၼႆႉ ၸိုင်ဝႃႈ ၶူဝ်းၶဵဝ်ၶဝ် ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼႆ ဢမ်ႇၸႂ်ႈၶႃႈႁႃႉ။ ႁဵတ်းသင်လႄႈ မၢၵ်ႇလႆႈတူၵ်းတႅၵ်ႇသႂ်ႇႁိူၼ်းတႆးယူႇလွၼ်ႉလွၼ်ႉ၊ ႁဵတ်းသင်လႄႈ မၢၵ်ႇလႆႈတူၵ်းတႅၵ်ႇသႂ်ႇ ဢၼ်ပဵၼ်ၸၢဝ်းၶိူဝ်းတႆးလွၼ်ႉလွၼ်ႉ။ ဢၼ်ၼႆႉပွင်ႇဝႃႈသင်၊ ပွင်ႇဝႃႈ ၼႂ်းၸၢတ်ႈပၢၼ်ၶူဝ်းၶဵဝ် ဢမ်ႇၼၼ် ၼႂ်းၸၢတ်ႈပၢၼ်ၶီႈၶႃႈၸုမ်းၶူဝ်းၶဵဝ် ဢမ်ႇမီးဝၼ်းတႃႇတေလႆႈၶိုၼ်ႈယႂ်ႇႁိူဝ်ႈႁိူင်း။ ၵွပ်ႈပိူဝ်ႈသင် ဢမ်ႇလုမ်းလႃးတူၺ်းထိုင်ၵူၼ်းမိူင်း၊ ဢမ်ႇႁဵတ်းၸွမ်းၼင်ႇၶေႃႈယိူင်းဢၢၼ်းၵူၼ်းမိူင်း၊ ဢမ်ႇႁဵတ်းၸွမ်းၼင်ႇၶေႃႈတုၵ်းယွၼ်းၵူၼ်းမိူင်း။ ၵွပ်ႈပိူဝ်ႈၼၼ်လႄႈ လွင်ႈမိူၵ်ႈလိူင်ႈၼႂ်းၸုမ်းၶူဝ်းၶဵဝ်ၼၼ်ႉ ပဵၼ်မႃးဝႆႉၸိူင်ႉႁိုဝ် ပဵၼ်ဝႆႉၸိူင်ႉၼၼ်။ ဢမ်ႇမီးလွင်ႈမူၼ်ႉမႄး၊ ဢမ်ႇမီးလွင်ႈၸၼ်ၸႂ်၊ ဢမ်ႇမီးလွင်ႈႁတ်းႁၢၼ်၊ ဢမ်ႇမီးလွင်ႈတႅၵ်ႇတႅၵ်ႇလႅင်းလႅင်း၊ ဢမ်ႇမီးလွင်ႈတႅၵ်ႇတႅၵ်ႇလႅင်းလႅင်း။ ႁဵတ်းသင်သေတႃႉၵေႃႈ ဢမ်ႇႁဵတ်းပၼ်တႃႇၵူၼ်းမိူင်းလႆႈသေမဵဝ်း ဢၼ်ၼႆႉၶႃႈဢေႃႈ။ ၵမ်းၼႆႉ ၶႃႈႁဝ်းတေမႃးၽတ်းၶေႃႈၼႄထႅင်ႈ လွင်ႈဢၼ်ၶူဝ်းၶဵဝ် SSPP ၶဝ် လႆႈၸွႆႈထႅမ်ၵူၼ်းမိူင်း ဢၼ်ဝႃႈၼၼ်ႉၶႃႈၼေႃႈ။ ၶႃႈႁဝ်းတေမႃးၽတ်းၼႄဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉသမ်ႉတႅမ်ႈဢဝ်ၼႃႈၶႃႈယူႇၼႆၼေႃႈ။ ဢမ်ႇၸႂ်ႈဝႃႈဢဝ်ၼႃႈၵဝ်ၶႃႈၼေႃႈ။ ဢဝ်လီသႂ်ႇတူဝ် သူဝ်းႁႂ်ႈၵူၼ်းဢိုၼ်ႇ ဝႃႈၼၼ်ၼႃႇ။ ဢဝ်တၢင်းလီၼႆႉသႂ်ႇတူဝ် ဢဝ်တၢင်းၵႅၵ်ႉၼၼ်ႉ ပူဝ်ႉပၼ်ပိူၼ်ႈၼႆၶႃႈ။ ဢၼ်ၼႆႉၶႃႈၼႃႇ တေလၢတ်ႈၼႄလွင်ႈတၢင်းမၼ်းႁႄ။ SSPP လူႇတၢၼ်းငိုၼ်း တႃႇတေပူၵ်းပွင် ၵေႃႇသၢင်ႈဝတ်ႉၵျွင်းမႂ်ႇ ၼႂ်းၸႄႈဝဵင်းမိူင်းယႆ။ SSPP ဢိၼ်ႇၾူဝ်ႇ ဝၼ်းထီႉ 12 3 လိူၼ် ပီ 2025 တီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶူဝ်းၶဵဝ် လူႇတၢၼ်းငိုၼ်း တႃႇပူၵ်းပွင် ၵေႃႇသၢင်ႈဝတ်ႉၵျွင်းမႂ်ႇ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 6 မိူင်းယႆ ၸႄႈတွၼ်ႈမၢႆ 6 ၸိုင်ႈတႆးပွတ်းႁွင်ႇ တႃႇသၢင်ႈငိုၼ်း 80 သႅၼ်ၵျၢပ်ႈ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 7 ဝၼ်းၼၼ်ႉ ၽူႈမီးပုၼ်ႈၽွၼ်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 6 ၸႄႈတွၼ်ႈမၢႆ 6 ၸဝ်ႈၼိုင်ႈ ဢမ်ႇႁတ်းလၢတ်ႈၸိုဝ်ႈထႅင်ႈၶႃႈၼႃႇ။ ၸဝ်ႈၼိုင်ႈ တၢင်တူဝ် ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၶူဝ်းၶဵဝ် SSPP သေ လႆႈလူႇတၢၼ်းငိုၼ်း တႃႇၵေႃႇသၢင်ႈဝတ်ႉၵျွင်း ဝၢၼ်ႈပၢင်ႇ ၼမ်ႉႁူး ဢိူင်ႇဝၢၼ်ႈပုင်ႇ ၸႄႈဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇ တႃႇသၢင်ႈငိုၼ်း 80 သႅၼ်ၵျၢပ်ႈ ၼႆယူႇယဝ်ႉ။ ၵဵဝ်ႇလူၺ်ႈၵၢၼ်ပူၵ်းပွင်သႃႇသၼႃႇၼႆႉ ဢဝ်တူဝ်ဢဝ်ႁႅင်းသႂ်ႇ ဢဝ်တူဝ်ဢဝ်ႁႅင်းၸွႆႈထႅမ်ၵေႃႈလီ ဢဝ်ငိုၼ်းၸွႆႈထႅမ်ၵေႃႈလီ ၼင်ႇႁိုဝ်ၵၢၼ်သႃႇသၼႃႇပုတ်ႉထႁဝ်း ပေႃးတေၶိုၼ်ႈယႂ်ႇႁိူဝ်ႈႁိူင်း မိူင်းသႂ် ပိူင်းသႂ်ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၶူဝ်းၶဵဝ် SSPP သေ တေၶတ်းၸႂ်ၸွႆႈထႅမ်ၵႂႃႇ ၵႃႈၼင်ႇပွင်ပဵၼ်လႆႈၼၼ်ႉယူႇယဝ်ႉ။ ဢေႃႈၶႃႈ ယိၼ်းၸူမ်းၸွမ်းၶႃႈ သႃႇထု သႃႇထုၶႃႈၼေႃႈ။ ၵူၺ်းၵႃႈ ဢၼ်ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းၼၼ်ႉၵေႃႈ ဢဝ်တႅမ်ႈတၢင်ႇလူင်းပႃးၶႃႈၼႃႈ။ လွင်ႈၼႆႉၵေႃႈ ၵူၼ်းမိူင်းၶႂ်ႈႁူႉၶႂ်ႈႁၼ်ၶႃႈဢေႃႈ၊ ၵူၼ်းမိူင်းၶႂ်ႈလႆႈယိၼ်းၶႃႈၼႃႈ။ ၼိုင်ႈဢိူင်ႇ ၼိုင်ႈဝၢၼ်ႈ ၼိုင်ႈလိူၼ် ႁဝ်းလႆႈၵဵပ်းၶွၼ်ႇ ၵႃႈၼၼ်ႉ ၼိုင်ႈဝၢၼ်ႈၼႆႉ တေလႆႈသႂ်ႇသၢင်ႈပၼ်ၵႃႈၼႆႉ ၼႆၶႃႈၼႃႈ။ ဢၼ်ၼႆႉၶႃႈ။ ယဝ်ႉၵေႃႈ တီႈဢၼ်ၶႃႈႁဝ်းလႆႈလၢတ်ႈၵႂႃႇၸိူဝ်းၼႆႉၼႆႉ ဢမ်ႇၸႂ်ႈလွင်ႈတႄႉၼႆ ၶိုၼ်းလၢတ်ႈပၼ်မႃးၶႃႈၼႃႈ။ ယဝ်ႉၵေႃႈ ဢၼ်တီႈဝႃႈ လႆႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇတီႈၼၼ်ႈ ၵႃႈၼႆႉ ၵႃႈၼၼ်ႉ ၼႆ ငိုၼ်းတွင်း ဢၼ်တီႈလႆႈမႃးၼႆႉ ၸွင်ႇလႆႈမႃးတီႈ ၼမ်ႉၽၵ်းၼမ်ႉလႅင်း တူဝ်ၸဝ်ႈၵဝ်ႇၶႃႈႁႃႉ၊ ၸွင်ႇလႆႈမႃး ၼမ်ႉၽၵ်းၼမ်ႉလႅင်း ဢၼ်တူဝ်ၸဝ်ႈၵဝ်ႇ ႁဵတ်းႁႃဢွၵ်ႇမႃး ၼႂ်းတိၼ်ၼႂ်းမိုဝ်းႁႃႉၼႆ ၵဝ်ၶႃႈယုမ်ႇယမ်ဝႃႈ ဢမ်ႇၸႂ်ႈ၊ ဢမ်ႇၸႂ်ႈလႆႈမႃး ၼႂ်းတိၼ်ၼႂ်းမိုဝ်းၶႃႈ၊ လႆႈမႃးလွင်ႈတၢင်းတုၵ်ႉၶၵူၼ်းမိူင်း၊ လႆႈမႃးတီႈတၢင်းယၢပ်ႇၽိုတ်ႇၵူၼ်းမိူင်း၊ ဢမ်ႇၸႂ်ႈဝႃႈ လႆႈမႃးလွင်ႈဢၼ် ႁဵတ်းဢွၵ်ႇမႃး ၼႂ်းတိၼ်ၼႂ်းမိုဝ်းတူဝ်ၸဝ်ႈၵဝ်ႇ၊ ပၢႆးဝူၼ်ႉတူဝ်ၸဝ်ႈၵဝ်ႇ၊ လွင်ႈလႅတ်းသႅဝ်းတူဝ်ၸဝ်ႈၵဝ်ႇ၊ ဢဝ်ငိုၼ်းတႃႇတေပူၵ်းပွင်ပၼ် ၽဝၵူၼ်းမိူင်း ႁဵတ်းၸိူင်ႉၼႆၼၼ်ႉ ဢမ်ႇမီးၶႃႈၼႃႈ။ လၢတ်ႈလွင်ႈသိုဝ်ႈၶႃႈ၊ လၢတ်ႈလွင်ႈတႄႉၽွင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူႁဵတ်းယူႇၼႆႉၼႆႉ RCSS ႁဵတ်းသင် သူၵေႃႈႁဵတ်းယိူင်ႈၵႂႃႇႁဵတ်းၼၼ်၊ ၼင်ႇႁိုဝ်တေၶႅင်ႇ RCSS ၼင်ႇႁိုဝ်တေႁဵတ်းလႆႈၸွမ်းၼင်ႇၵၢင်ၸႂ်သူယိူင်းဢၢၼ်းလႄႈ ၼင်ႇႁိုဝ် RCSS ၼၼ်ႉ တေႁဵတ်းယိူင်ႈသူ ဢၼ်ဝႃႈၼၼ်ႉ မၼ်းမီးႁေလွင်ႈ။ ၵူၺ်းၵႃႈ ဢၼ် RCSS လႄႈ သိုၵ်းၶူဝ်းၶဵဝ် ပိူင်ႈၵၼ်ၼႆႉၼႆႉ သိုၵ်းၶူဝ်းၶဵဝ်ၼႆႉ ၸွမ်းလင် RCSS ၵႂႃႇ ၼိုင်ႈၵဝ်ႈ ၼိုင်ႈၵဝ်ႈ တိၵ်းတိၵ်းၶႃႈၼႃႈ။ ဢမ်ႇၸႂ်ႈဝႃႈ ၶဝ်ႁဵတ်းလႆႈ ၶဝ်ႁဵတ်းဝူၼ်ႉလႆႈ ဢွၵ်ႇမႃး ၼႂ်းတိၼ်ၼႂ်းမိုဝ်းၶဝ် ၼႂ်းဢွၵ်းဢေႃၶဝ်ၼႆႉ မီးၶႃႈ။ ပေႃးၶႂ်ႈႁူႉတီႈပွင်ႇမၼ်းၼႆ ၶႃႈႁဝ်းလၢတ်ႈသိုဝ်ႈၶႃႈၼႆႉ ၶႃႈႁဝ်း လႆႈဢဝ်ၶၢဝ်ႇပွမ်ၶၢဝ်ႇၽၢင် ဢၼ်ၸိူင်ႉၶဝ်ၼႄဝႃႈၼၼ်ႉ မႃးလၢတ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဢဝ်ငိုၼ်းၵႂႃႇၸွႆႈထႅမ် ၵႃႈၼၼ်ႉၵႃႈၼႆႉၼႆ ဢဝ်ငိုၼ်းၵူၼ်းမိူင်း ၵဵပ်းၶွၼ်ႇၵူၼ်းမိူင်းၼၼ်ႉ ဢမ်ႇႁၼ်တၢင်ႇၶၢဝ်ႇ ဢမ်ႇလၢတ်ႈပႃးသေပွၵ်ႈ။ ၵူၺ်းၵႃႈ ပေႃးဝႃႈ ၵႂႃႇၸွႆႈထႅမ်ဢၼ်ၼၼ်ႉ ၵႂႃႇၸွႆႈထႅမ်ဢၼ်ၼႆႉၼႆ ၵႂႃႇပေႃႉပုင်ႇၽၢင်ႁၢင်ႈၵူၼ်းသိုၵ်းႁိုဝ် ဢမ်ႇၼၼ် တၢင်ႇၶိုၼ်ႈမႃးဝႃႈ လႆႈၸွႆႈထႅမ် လႆႈႁဵတ်းလူႇတၢင်းတၢၼ်း ၸိူင်ႉၼၼ်ၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉသင်ၶႃႈ၊ ပိူၼ်ႈႁွင်ႉၼႃႈလိူမ်ႈၶႃႈ။ ၶႃႈၵေႃႈ ၶႂ်ႈႁူႉၵျၢင်ႉၵၼ်ၼေႃႈ၊ ၵႂၢမ်းတႆး ဝၢင်းၵမ်းၵေႃႈ မၼ်းၶႂ်ႈလၢတ်ႈယၢပ်ႇပေႃးၶႃႈၼႃႇ။ လၢတ်ႈယၢပ်ႇၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၵႂၢမ်းတႆးၼႆႉ ႁဝ်းဢမ်ႇမေႃဢုပ်ႇၵၼ်ၼႃႇ၊ ၸွင်ႇႁူႉၶႃႈၼႄႇ။ ပေႃးပဵၼ်ႁဝ်းၼင်ႇၵၼ်ဢုပ်ႇၵၼ်ၵေႃႈ လူဝ်ႇလႆႈၵႂႃႇႁွင်ႉပိူၼ်ႈမႃး၊ ႁဝ်းၼင်ႇၵၼ်ဢုပ်ႇၵၼ်ၵေႃႈ လူဝ်ႇလႆႈၵႂႃႇဢဝ်ပိူၼ်ႈမႃးယူႇၵႄႈၵၢင် မၼ်းၼႆႉထွမ်ႇယိၼ်းၼႃႇ။ ဢၼ်ၼႆႉပဵၼ်လွင်ႈတၢင်းလႅတ်းႁဝ်းဢႃႈ ပဵၼ်တၢင်းငိူဝ်ႈႁဝ်းၼႆႉ။ ဢၼ်ၼႆႉၶိုၼ်းဝူၼ်ႉတူၺ်းၶိုၼ်းၵႃႈၼႃႇ။ ဢၼ်ၽူႈၶၢၼ်ပၢၵ်ႇသူၼႆႉဝႃႈ ၵူၼ်းမိူင်းထႆးပဵၼ်ၸိူင်ႉၼၼ် ၵူၼ်းၸိူင်ႉၼႆပဵၼ်ၸိူင်ႉၼၼ် ႁဵတ်းၸိူင်ႉၼႆ ၵႂႃႇၸိူင်ႉၼၼ် မီးၸိူင်ႉၼႆၼႆႉ သူၶိုၼ်းတူၺ်းၼႂ်းမုၵ်ႉၸုမ်းသူၼၼ်ႉၵွၼ်ႇၼႃႇ။ ဢၼ်ၼႂ်းၼႃႈတီႈသူၸဝ်ႈၵႂႃႇထိုင်ၼၼ်ႉၼႆႉ ပႆၵႂႃႇငၢႆႈမႃးလူမ်ၶႃႈ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမၼ်းမီးၵူၼ်းမိူင်းဢေႃႈၼႃႇ။ ၶၼၢတ်ႈတူဝ်ဢၼ်ႁဝ်းလဵင်ႉဝႆႉ ႁဝ်ႇႁူဝ်ၶမ်ႈႁူဝ်ၼႂ် တမ်းယူႇၶႃႈလႄႈ ၶႂ်ႈပႆၵႂႃႇတၢင်းလႂ်ၵေႃႈငၢႆႈ ၶႂ်ႈဢဝ်ၵိၼ်သင်ၶွင်လၢႆၽႂ်ၵေႃႈငၢႆႈၼၼ်ႉၼႃႇ ၼေႃႈ။ မၼ်းပဵၼ်ၸိူင်ႉၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈယူႇၼၼ်ႉၼႃႇ မၼ်းၸႂ်ႈဝႃႈ ၸင်းၶူဝ်းၶဵဝ်ၵူႈၵေႃႉၼႆ မၼ်းၸႂ်ႈၶႃႈ။ ပေႃးဝႃႈ ၵေႃႉဢၼ်မီးဢွၵ်းဢေႃလႄႈ ပၢႆးပိင်ႇၺႃႇလီ ၸွႆႈထႅမ်ၵူၼ်းမိူင်းၼၼ်ႉ ယုၵ်ႉယွင်ႈၶႃႈ။ ၵူၺ်းၵႃႈ ဢၼ်ၸၢင်ႈဢဝ်ၼႃႈဢဝ်တႃယူႇၸိူဝ်းၼႆႉ တႃႇတေဝႃႈ ယုၵ်ႉယွင်ႈဢၼ်ဝႃႈၼၼ်ႉ ဢမ်ႇမီးဝၼ်းၶႃႈ။ ပေႃးၶႂ်ႈလႆႈၵႂၢမ်းလီၶွင်ၶႃႈၸၢႆးဝၼ်းၼႆႉ ၶိုၼ်းၵႂႃႇမူၼ်ႉမႄး ၶိုၼ်းတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သိမ်းဢဝ်ႁိူၼ်းလၢႆၵူၼ်းမိူင်း သိမ်းဢဝ်ဢုၵ်ႉၸႃႇပႄႉၸေးၵူၼ်းမိူင်းၸိူဝ်းၼၼ်ႉ ႁႂ်ႈပၼ်ၶိုၼ်းၵူႈလွင်ႈလွင်ႈ ႁႂ်ႈဢဝ်ဢၢပ်ႈပၼ်ၶိုၼ်းၸဝ်ႈၶွင်မၼ်းၵူႈလွင်ႈလွင်ႈ။ ဢမ်ႇဝႃႈပဵၼ် ပေႃႈမႄႈၶဝ်တေပဵၼ်သိုၵ်းၶူဝ်းၶဵဝ် ဢမ်ႇဝႃႈၶဝ်တေယၢမ်ႈႁဵတ်းသိုၵ်းၶူဝ်း ယွၼ်းၼွမ်းၶႃႈ ဢမ်ႇဝႃႈပေႃႈမႄႈၶဝ်တေမီးပဵၼ် ပေႃႈမႄႈသိုၵ်းၶူဝ်းလၢႆး ဢမ်ႇဝႃႈပေႃႈမႄႈ ၵူၼ်းမိူင်းဢၼ်ယၢမ်ႈႁဵတ်းသိုၵ်းၼႂ်းသိုၵ်းၶူဝ်းလၢႆး ဢၼ်သူသိမ်းဢဝ်ႁိူၼ်းယေးၸိူဝ်းၼၼ်ႉ ဢၢပ်ႈပၼ်ၶဝ်မူတ်းမူတ်း ဢၢပ်ႈပၼ်ၶိုၼ်းၼႂ်းမိုဝ်းၵူၼ်းမိူင်းလႄႈ ဢၢပ်ႈပၼ်ၶိုၼ်းၼႂ်းမိုဝ်းၸဝ်ႈၶွင်မၼ်းမူတ်းမူတ်း။ ဢၼ်ၼႆႉတႄႉ လီလႆႈယုၵ်ႉယွင်ႈဢႃႈ ၼႃႈ။ ၵမ်းၼႆႉ ၼႂ်းမိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင် ၸႄႈဝဵင်းၵေးသီး ၸႄႈဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉ ၸႄႈဝဵင်းမိူင်းယႆ ၼမ်ႉတူႈ ပၢင်ႁႆး ၸိူဝ်းၼႆႉ ဢၼ်လႂ်ဝႃႈ ယၢမ်ႈပဵၼ်ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းသိုၵ်းၶူဝ်းလၢႆးၼႆႉ သူတိုၵ်ႉၽဵဝ်ႈမူၺ်ႉယူႇၼၼ်ႉလႄႈ မၼ်းပွင်ႇဝႃႈ ၼႂ်းၸုမ်းသူၼႆႉ မၼ်းပဵၼ်ၸုမ်းဢၼ် ၵေႃႇၵၢၼ်ႁၢႆႉ ၽဵဝ်ႈၵူတ်ႇလၢင်ႉ ၸၢဝ်းၶိူဝ်းတႆးၵူၺ်း၊ ၵိၼ်ၸၢင်ႈၸုမ်းပိူၼ်ႈသေ မႃးၽဵဝ်ႈမူၺ်ႉတႆးႁဝ်းၶိုၼ်း ၵႃႈၼၼ်ႉၵူၺ်း ၼႃႈ။ ၼႂ်းဝၼ်းမိူဝ်ႈၼႆႉ လၢတ်ႈလွင်ႈသိုဝ်ႈ လၢတ်ႈလွင်ႈတႄႉယဝ်ႉ ဢၼ်ၼႆႉ ၼႃႈ။ ပေႃးသူၶႂ်ႈႁႂ်ႈပိူၼ်ႈယုၵ်ႉယွင်ႈ လႄႈ ၵမ်ႉထႅမ်ပၼ်ႁႅင်းသူ ဢမ်ႇလူဝ်ႇလႆႈၵိုတ်းတိုၵ်းၵၼ်တင်း RCSS၊ ဢမ်ႇလူဝ်ႇလႆႈၵိုတ်းၸူဝ်ႈၶၢဝ်း၊ ဢမ်ႇလူဝ်ႇလႆႈမီးပၢင်တိုၵ်းၵၼ်တင်း RCSS သေပွၵ်ႈ။ ဢၼ်ၼႆႉတႄႉ လႆႈၸႂ်ၵူၼ်းမိူင်းတဵမ်တဵမ်၊ လႆႈၸႂ်ၸုမ်းသင်ႇၶႃႇတဵမ်တဵမ်ယဝ်ႉ။ ၼႂ်းဝၼ်းမိူဝ်ႈၼႆႉသမ်ႉ မိပ်ႇငႅၼ်းၵူၼ်းမိူင်း သႄႉၼႄးၵူၼ်းမိူင်း ဝႃႈ RCSS ပဵၼ်ၽူႈၵေႃႇၵၢၼ်ႁၢႆႉ ႁၢင်ႈမၢၵ်ႇၵၢင်ႈမၢၵ်ႇ ၸိူဝ်းၼႆႉ သူၶႂ်ႈလႆႈလွင်ႈၽွမ်ႉႁူမ်ႈၵႃႈလႂ်ဢၼ်ၼၼ်ႉ။ မၼ်းၸႂ်ႈလွင်ႈၽွမ်ႉႁူမ်ႈ ဢၼ်သူၶႂ်ႈလႆႈၼၼ်ႉ။ သူၶႂ်ႈလႆႈၼႃႈတီႈ ဢၼ်တႃႇတေတေႃႉသူင်ႇ ယႃႈမဝ်းၵမ် ဢၼ်သူႁဵတ်းဢွၵ်ႇမႃး ဢၼ်သူၺွပ်းယူႇၼႂ်းမိူင်းတႆးပွတ်းႁွင်ႇ လႄႈ ၼႂ်းၸႄႈဝဵင်းၼမ်ႉၶမ်း ဢၼ်ဝႃႈၼၼ်ႉ သူဢမ်ႇလႆႈလူဝ်ႇလႆႈၵႂႃႇႁိုဝ်လေႃႇ။ လၢတ်ႈၼႄၵူၼ်းလူင်သူဝႃႈ ၽဵဝ်ႈပႅတ်ႈ ၽဝ်ပႅတ်ႈႁူင်းတူမ်ႈယႃႈႁဝ်းၼႆႉ ပေႃးၼႆၸိုင် ဢၼ်ၼၼ်ႉ မိူၼ်ၸိူင်ႉဝႃႈ ပေႃးသူၽဝ်ပႅတ်ႈႁူင်းတူမ်ႈယႃႈသူမူတ်းယဝ်ႉ ႁူင်းႁဵတ်းဢွၵ်ႇယႃႈသူမူတ်းယဝ်ႉၼႆ ၵမ်းၼႆႉ သိုၵ်းဝႃႉ ၵိုတ်းသိုၵ်းဝႃႉ သိုၵ်းၸုမ်းလႂ်ႁဵတ်းၵေႃႈ သူလႆႈႁႄႉၵင်ႈပၼ်ၵူၼ်းမိူင်း။ သင်ဝႃႈၵူၼ်းမိူင်းၵေႃႉလႂ်ၵႂႃႇဢဝ်ယႃႈမႃႉၸုမ်းဢၼ်ႁဵတ်းဢွၵ်ႇၼၼ်ႉ ဢၼ်သူၽဵဝ်ႈပႅတ်ႈ ၶွင်သူမူတ်းမူတ်းယဝ်ႉ ၵမ်းၼႆႉ ၵႂႃႇဢဝ်ထႅင်ႈၸုမ်းၼိုင်ႈမႃးၶၢႆပၼ်ၵူၼ်းမိူင်းၼႆ ဢၼ်ၼၼ်ႉသူဢဝ်ငၢႆႈငၢႆႈၵူၺ်းၼၼ်ႉ ပၼ်တၢမ်ႇတၢႆမၼ်းၵေႃႈ ဢမ်ႇၽိတ်းဢေႃႈ ၼႃႈ။ ပၼ်တၢမ်ႇတၢႆမၼ်းၵေႃႈ ဢမ်ႇၽိတ်း။ ဢၼ်ၼႆႉ လၢတ်ႈလွင်ႈသိုဝ်ႈၼႃႈ။ လွင်ႈတႄႉၵူၼ်းႁဝ်းၼႆႉ မၼ်းမီးၵူႈၵေႃႉၶႃႈ။ ၵူၺ်းၵႃႈ ၼႂ်းၸုမ်းသူၼၼ်ႉ မၼ်းမီးလွင်ႈတႄႉ ၼႃႈ။ မႂ်ႇသုင်ၶႃႈ မႂ်ႇသုင်ၼႂ်းယၢမ်းၵၢင်ဝၼ်းၶႃႈၼေႃႈ ၶၢဝ်းယၢမ်း 10 မူင်းပၢႆ။ မီးၵူၼ်းထၢမ်ၶဝ်ႈမႃး။ မၼ်းမီးလွင်ႈတႄႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉ ၶႂ်ႈၼႄၼႃႈ လႆႈဢွၵ်ႇမႃးလၢတ်ႈၸိုင် ၵွပ်ႈပိူဝ်ႈဝႃႈ လွင်ႈတႄႉၼၼ်ႉ မၼ်းပူၼ်ႉလႆႈၶဝ်ၼႃႈ။ ပီႈၼွင်ႉၶဝ် ဝူၼ်ႉတူၺ်းလီလီၶႃႈ။ ဢၼ်ၼႆႉၵေႃႈ သိုၵ်းမႂ်ႇဝႃႉ ဢၼ်သွၼ်ၵၢၼ်သိုၵ်းယဝ်ႉႁိုင် ၶၢဝ်းတၢင်း 8 လိူၼ် ဢၼ်မီးၵူၼ်းလၢႆၸၢဝ်းၶိူဝ်း လႆႈၶဝ်ႈပဵၼ်သိုၵ်းဝႃႉ ၵႂႃႇပႃးၸဵမ်တႆး ၶၢင် ၶၢင် လႃးႁူႇ ဝႃႉ ၶဝ်ၸိူဝ်းၼႆႉ ၼႆယဝ်ႉ။ ဝၢႆးပၢင်တိုၵ်း 1027 ယဝ်ႉၼၼ်ႉ မိူင်းတႆးပွတ်းႁွင်ႇ သွင်ၸႄႈဝဵင်း မိူၼ်ၼင်ႇ ၸႄႈဝဵင်းႁူဝ်ပၢင်ႇ ၸႄႈဝဵင်းပၢင်လူင်ၼၼ်ႉသေ လႆႈတူၵ်းၵႂႃႇ ၼႂ်းမိုဝ်းၽၢႆႇတႂ်ႈသိုၵ်းဝႃႉၵုမ်းၵမ်။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ဝႃႉတႃႇတေထူဝ်းသိုၵ်းလူင်းမႃး မိူင်းတႆးပွတ်းၸၢၼ်းၼၼ်ႉၼႆႉ တိုၵ်ႉတဵမ်ဝႆႉႁၢင်ႈႁႅၼ်းဝႆႉတႃႇသေႇၶႃႈၼႃႈ။ လူင်းမႃးတိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉ SSPP ၶဝ်တိုၵ်ႉယွၼ်းဝႆႉဝႃႈ ႁႂ်ႈႁဝ်းၶႃႈလႆႈၵဵပ်းသိုၵ်း ၼင်ႇဢၼ်ႁဝ်းၶႃႈလူဝ်ႇၼၼ်ႉသေၵမ်း။ ၵူၺ်းၵႃႈ ယႃႇၼႅတ်ႈပိုတ်ႇပဵၼ်ပၢင်တိုၵ်းၼႃႈ။ ယႃႇၼႅတ်ႈပိုတ်ႇပဵၼ်ပၢင်တိုၵ်း၊ ႁဝ်းယႃႇပေၼႅတ်ႈပိုတ်ႇပၢင်တိုၵ်းၸူး ၸုမ်း RCSS ၶႃႈ။ ပေႃးဝႃႈႁဝ်းပိုတ်ႇပၢင်တိုၵ်းၸူး ၸုမ်း RCSS ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းဢၼ်ႁဝ်းတိုၵ်ႉတေၵဵပ်းသိုၵ်း လႄႈ ဢၼ်ႁဝ်းလႆႈၵိုတ်းတိုၵ်းၵၼ်တင်း RCSS လႄႈ ႁဝ်းလႆႈပိုတ်ႇပၢင်တိုၵ်းၸူး RCSS ၼၼ်ႉၼႆ ႁဝ်းတေႁႃၵူၼ်း ႁဝ်းတေၵဵပ်းသိုၵ်းလႆႈငၢႆႈ။ ဢၼ်ၼႆႉလႄႈ မိူဝ်ႈလဵဝ်ၼႆႉ ပႆႇတႅၵ်ႇၶႃႈ။ သင်ဝႃႈတႅၵ်ႇၼႆ တၢင်းၵျွၵ်ႉၵူႇဢၢင်ႇတေႃး ႁိုဝ် ၸႄႈဝဵင်းလွၵ်ႉၸွၵ်ႇၵႆႉ ႁၢဝ်ႈႁႅင်းထႅင်ႈၵမ်းၼိုင်ႈ ပႂ်ႉတူၺ်းၶႃႈၼႃႈ။ ယဝ်ႉ ဢၼ်ႁၢဝ်ႈႁႅင်းသေပိူၼ်ႈ သမ်ႉတေမီးထႅင်ႈ တၢင်းၸႄႈဝဵင်းၵႃလိ ၵုၼ်ႁဵင်ၼႆႉထႅင်ႈ တၢင်းၼိုင်ႈၶႃႈၼႃႈ။ ၼႂ်းၸႄႈဝဵင်းလၢႆးၶႃႈၼႆႉ တေယိုဝ်း ထွင်ႈထွင်ႈထႅင်ႈထႅင်ႈ တေပိၵ်ႉဝႆႉသဵၼ်ႈတၢင်း RCSS ၵူၺ်း။ ဢၼ်ၼႆႉ သင်ဝႃႈတၢင်းလွၵ်ႉၸွၵ်ႇ ၵွႆၼမ်ၵေႃႈ တေၸၼ်ဢဝ်တၢင်းၼႆႉ ၶဝ်ႈၵႂႃႇတၢင်းၼၼ်ႉ။ ပေႃးဝႃႈတၢင်းၵႃလိ ၵုၼ်ႁဵင် ၵွႆၼမ်ၵေႃႈ တေၸၼ်ဢဝ်တၢင်းမိူင်းၵိုင် လူင်းမႃးၸွႆႈထႅင်ႈ ၸိူင်ႉၼႆၵူၺ်းၶႃႈ။ ၼႂ်းသၢမ်ငႃးၼႆႉၼႆႉ ၼႂ်းသၢမ်ငႃးၼႆႉ ၸွင်ႇႁူႉၶႃႈၼႄႇ။ ငႃးဢၼ်တီႈၶဝ်ဝႆႉၼမ်ႉၼၵ်းသေပိူၼ်ႈမူတ်းမူတ်းၼႆႉ တၢင်းၸႄႈဝဵင်းလွၵ်ႉၸွၵ်ႇ။ ၵွပ်ႈပိူဝ်ႈတၢင်းၼႆႉၼႆႉ ပေႃးဝႃႈ တေသူင်ႇယႃႈၼႆႉ မၼ်းၵႂႃႇလၢႆလၢႆတၢင်းၶႃႈၼႃႇ၊ မၼ်းၵႂႃႇလၢႆလၢႆတၢင်း။ မိူၼ်ၸိူင်ႉၼင်ႇ တၢင်းၸႄႈဝဵင်းၵႃလိ ၵုၼ်ႁဵင်ၼႆႉၵေႃႈ မၼ်းၵႂႃႇလႆႈသွင်သဵၼ်ႈတၢင်း။ မိူၼ်ၸိူင်ႉၼင်ႇ တၢင်းၸႄႈဝဵင်းလၢႆးၶႃႈၼႆႉသမ်ႉ တၢင်းသူင်ႇယႃႈၶဝ် တေလႆႈၵႂႃႇတၢင်းလဵဝ်ၵူၺ်း။ ဢၼ်ၼႆႉၶႃႈၼႃႇ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီ။ ဢၼ်ၼႆႉ တႃႇတေပၼ်ႁႅင်းၵမ်ႉထႅမ်ၽႂ်ၵေႃႈ ပီႈၼွင်ႉၵူၼ်းမိူင်းၶဝ် ဝူၼ်ႉတူၺ်းလီလီၶႃႈ။ လွင်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႂ်ႇႁၢႆႉပၢႆႉသီၸုမ်းၶဝ် လႄႈ ဢွၵ်ႇမႃးလၢတ်ႈၼႆၶႃႈၼေႃႈ။ လွင်ႈတႄႉမၼ်း ႁဝ်းပၢႆႈဢမ်ႇပူၼ်ႉလႆႈၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၶႃႈ။